ဢီႈသင်ၵေႃႈ ဝိမ်းထႅၵ်ႉၼႆႉ ဝိမ်းသထႅၵ်ႉၼႆႉ ဢၼ်ၼႆႉၵေႃႈ မီးယူႇလၢႆ မီးယူႇၸဵတ်းမိူင်းၶႃႈၼႃႇ။ မီးယူႇမိူင်းထႆး မိူင်းမၢၼ်ႈ မိူင်းဢိၼ်းတီးယႃး မိူင်းပင်ႇၵလႃးတဵတ်ႈ မိူင်းၽူႇတၢၼ်ႇ မိူင်းၼေႇပေႃး မိူင်းသီႇလင်ႇၵႃးၼႆႉ ၸိူဝ်းၼႆႉယဝ်ႉ မိူဝ်ႈၼႆႉၼႃႇ မီးယူႇၸဵတ်းမိူင်း တီႈၶဝ်ႁႂ်ႈပၢင်ၵုမ်ၵၼ်မိူဝ်ႈၼႆႉ။ ဢေႃႈ ၵေႃႈလႅပ်ႈတေယဝ်ႉၼႃႇ မိူဝ်ႈၽုၵ်ႈၼႆႉ မိၼ်းဢွင်ႇလႅင်ႇၵေႃႈ တေမိူဝ်း ပလၵ်ႉၵေႃႈ တေမိူဝ်းၶမ်ႈၼႆႉၵေႃႈ မႆႈႁူႉၼႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ဢၼ်တီႈ တၢင်းလူင်ပွင်ၸိုင်ႈထႆးၶဝ် လႆႈၽိတ်ႈမွၵ်ႇ မိၼ်းဢွင်ႇလႅင်ႇ မႃးၶိုၼ်ႈပၢင်ၵုမ်ၼႆႉ ၼႆႉၵေႃႈ ပဵၼ်ဢၼ်လႆႈတူၵ်းတၢင်းၼႄတႄႉတႄႉဝႃႈ ၵူၼ်းဢၼ်သၢၼ်ၶတ်းၵေႃႈ မီးတင်းၼမ် ၵွပ်ႈဝႃႈ ႁဵတ်းသင်လႄႈၼႆ မိၼ်းဢွင်ႇလႅင်ႇၼႆႉ မၼ်းပဵၼ်ၵူၼ်းမိူင်းၵူၼ်းလိူင်ႈတႄႉတႄႉၼႆဝႃႈ ၽႅၼ်ႇလိၼ်ဝႆ ၵူၼ်းတၢႆပဵၼ်ႁူဝ်ပၢၵ်ႇ ႁူဝ်ႁဵင်ၼႆႉ ႁူဝ်ႁဵင်ၼႆႉ ယင်းတိုၵ်ႉၶိုၼ်းၵႂႃႇပွႆႇမၢၵ်ႇ သႂ်ႇၵူၼ်းၼၼ်ႉၵူၼ်းမိူင်းထႅင်ႈယူႇၼႆ ယဝ်ႉၵေႃႈ မၼ်းပဵၼ်ဢၶျယၵွၼ်း ၼႆၼၼ်ႉၼႃႇ ပဵၼ်ၵူၼ်းႁၢႆႉ ပဵၼ်ၵူၼ်းမိူၵ်ႈ ယဝ်ႉၵေႃႈ တင်းတိုၵ်ႉၵႂႃႇႁွင်ႉမႃးႁဵတ်းပၢင်ၵုမ်ယူႇ ၸိူင်ႉၼႆၼႆႉ မၼ်းထုၵ်ႇမႅၼ်ႈ ၸွမ်းပိူင်ၵူၼ်းလူင် ပေႃးမိူၼ်ၵႂႃႇ ၽိတ်ႈမွၵ်ႇမႃးၸိူင်ႉၵေႃႈ မိူၼ်ၸိူင်ႉဝႃႈ ႁဝ်းယွမ်းႁပ်ႉမၼ်းယူႇ ဝႃႈဢၼ်တီႈမၼ်းပဵၼ် လူင်ပွင်ၸိုင်ႈၼႆႉ ၼႆၼၼ်ႉၼႃႇ ၼႃႇ ထႆးၶဝ်ၵေႃႈလႆႈတူၵ်းတၢင်းၼႄတႄႉတႄႉဝႃႈ ထႆးၶဝ်လူင်ပွင်ၸိုင်ႈၸုမ်းၼႆႉၼႆႉ ဢၼ်ၼႆႉပၢင်ၵုမ် ၼႆႉၵေႃႈ ပၢင်ၵုမ်ဝိမ်းထႅၵ်ႉၼႆႉ ဢၼ်ၼႆႉ ပဵၼ်ပၢင်ၵုမ်ဢၼ်ၼႆႉၵေႃႈ တေယဝ်ႉၵႂႃႇ ယဝ်ႉၵေႃႈ မီးလွင်ႈသင်ထႅင်ႈ မီးလွင်ႈ တူဝ်ႇၼႄႇထရမ်ႉ မိူင်းဢမေႇရိၵႃႇၶဝ် ၶိုၼ်ႈၽႃးသီ ၶိုၼ်ႈၶွၼ်ႇ ၵူႈဝၢၼ်ႈၵူႈမိူင်းဢႃႉ ပၢၵ်ႇပၢႆၼႆႉၼႃႇ ၶႂ်ႈလွတ်ႈၼႂ်းမိူင်း ဢၼ်တီႈဝႃႈ သူင်ႇၵုၼ်ႇၵႃႉတၢင်းၶၢႆမိူဝ်း တၢင်းမိူင်းၶဝ် ၶဝ်ၶိုၼ်ႈၶွၼ်ႇမၼ်းၼၼ်ႉ ၼႆၵေႃႈ ၼႂ်းႁိမ်းႁွမ်းၸိူဝ်းၼႆႉ ၶဝ်ၵေႃႈ မိူၼ်ၸိူင်ႉၼင်ႇ လၢဝ်းၶဝ် ဝႅတ်ႉၼၢမ်းၶဝ် ထႆးၶဝ် ၸိူဝ်းၼႆႉၵေႃႈ ၺႃးၼမ်ၼႃႇ ၶႄႇၵေႃႈ ၼိုင်ႈၶႅၼ်းၼမ် ၼႆၵေႃႈ ပေႃးဝႃႈ ဢၼ်ၼႆႉတႄႉ မၼ်းၵေႃႈ ဢမ်ႇလွတ်ႈႁူဝ်ၽႂ် မၼ်းၶိုၼ်ႈမူတ်းဢႃႉ မၼ်းၶိုၼ်ႈမူတ်းဢႃႉ ၼႆႉ ဢၼ်ၼႆႉၵေႃႈ ပဵၼ်ၽႅၼ်ၵၢၼ် ၶွင်ပၢႆးမၢၵ်ႈမီး တင်း တူဝ်ႇၼႄႇထရမ်ႉ ပေႃႇလသီႇၶွင်ၶဝ်ၼႆႉၼႃႇ ဢၼ်ၼၼ်ႉၵေႃႈ တုမ်ႉယွၼ်ႈၵၼ် တူဝ်ႈလုမ်ႈၾႃႉမိူၼ်ၵၼ် ဢၼ်ၼႆႉၼႃႇ ထႅင်ႈလွင်ႈၼိုင်ႈ။ ပေႃးမႃးတူၺ်း ၼႂ်းမိူင်းႁဝ်း ၵဵဝ်ႇၵပ်းလွင်ႈၽႅၼ်ႇလိၼ်ဝႆၼႆႉၵေႃႈ ပဵၼ်ၵႂႃႇၵမ်းၵူၺ်းၼႆႉ တီႈဝႃႈဝႃႈႁေၵေႃႈ သုၼ်ၵၢင် ၵၢင်မၼ်းမီးယူႇတီႈတၢင်းမၼ်းတလေး တၢင်းၸၵျၢင်ႉၼႆႉၵေႃႈ ပဵၼ်ဢၼ်သုမ်းယႂ်ႇသုမ်းၼမ်တႄႉတႄႉ ပေႃးဝႃႈ မိၼ်းဢွင်ႇလႅင်ႇၵေႃႈ လႆႈယွၼ်းတၢင်းၸွႆႈလိူဝ်ၵႂႃႇၼွၵ်ႈမိူင်း ၼႂ်းလုမ်ႈၾႃႉၼႆႉ ပိူၼ်ႈၵေႃႈမိူဝ်းၸွႆႈၵၼ် မီးၸုမ်းမိူၼ်ၸိူင်ႉၼင်ႇ ၵႃႈလႂ် ၵူဝ်းရီးယႃးၶဝ် ၵျႃႇပၢၼ်ႇၶဝ် သိင်ႇၵပူဝ်ႇၶဝ် မႃးလေးသျႃးၶဝ် သင်သင်ၶဝ်ၸိူဝ်းၼႆႉ ၶႄႇၶဝ်ၸိူဝ်းၼႆႉ ဢိၼ်ႇတိယႃႇၶဝ်ၸိူဝ်းၼႆႉ ပိူၼ်ႈမိူဝ်းၸွႆႈၼႆႉ မီးယူႇ 11 မိူင်းဢႃႉ ပိူၼ်ႈမိူဝ်းၸွႆႈၼႆႉၼႃႇ။ ဢၼ်ၸွႆႈၼႆႉ လႆႈၵႂႃႇၸွႆႈတီႈမိူင်းၸၢင်ႉ မၼ်းတလေးႁိုဝ် ၼေႇပျီႇတေႃႇႁိုဝ်ၼႆ မၼ်းၵေႃႈၼႃႇ ဢၼ်လႆႈၵႂႃႇၸွႆႈတၢင်းမိူင်းၸၵျၢင်ႉၼႆႉ မီးယူႇၸုမ်းလဵဝ်ၵူၺ်းၼႃႇ မီးယူႇၸုမ်း မႃးလေးသျႃးၼႆႉယဝ်ႉ။ ပေႃးမႃးလေးသျႃးၵေႃႈ သိင်ႇၵပူဝ်ႇၼႆႉၼႃႇ ၸွႆႈမိူင်းၸၵျၢင်ႉၼႆႉ ဢၼ်ၸုမ်း ၵွပ်ႈဝႃႈၸုမ်း တီႈမိူင်းၸၵျၢင်ႉၼႆႉ မၼ်းပဵၼ်ၸုမ်း PDF ၶဝ် ၸုမ်းၵုမ်ႇတေႃႇတၢၼ်ႈၶဝ်ၼႆႉ ယူႇဢုပ်ႉပိူင်ႇဝႆႉၼႆၼၼ်ႉၼႃႇ။ ယဝ်ႉၵေႃႈ ဢၼ်ပဵၼ်သိုၵ်းပဵၼ်သိူဝ်ၶဝ်ၼၼ်ႉၵေႃႈ မီးၵႃႈႁႃၸွႆႈဝႃႈ တီႈလႂ်တီႈလႂ်ၵေႃႈ မီးၵႃႈႁႃၸွႆႈ။ ဝၼ်းၼၼ်ႉဝႃႈ တီႈလႂ်ၵေႃႈ ၸွႆႈလႆႈတီႈၼႆႈၵူၺ်း၊ ပေႃးၸွႆႈႁႂ်ႈလႆႈၽၢၼ်ႇၶဝ်ၼႆၼႃႇ ဢဝ်မႃးၽၢၼ်ႇႁဝ်း ႁဝ်းတေၵႂႃႇၸွႆႈတၢင်းၵမ်းၼႆ။ ပိူၼ်ႈၵေႃႈ ဢမ်ႇၶႂ်ႈယုမ်ႇၼၼ်ႉၼႃႇ ပေႃးဝႃႈၵႂႃႇၸွႆႈၶဝ်ၼႆ ၶဝ်ၵေႃႈ ဢဝ်ဝႆႉ ဢဝ်ၵႂႃႇၸွႆႈၵူၼ်းသိုၵ်းၶဝ် ဢဝ်ၸွႆႈၵူၼ်းၸမ်ၸႂ်ၶဝ် ဢၼ်ပဵၼ်ၵူၼ်းဝၢၼ်ႈတႄႉတႄႉ ဢၼ်တိုၵ်ႉထုၵ်ႇ လူဝ်ႇလႆႈၵႂႃႇၸွႆႈၼၼ်ႉၵေႃႈ တၢင်းၸွႆႈလိူဝ်ၼႆႉ မၼ်းထိုင်ၼႆ ဢၼ်ၼၼ်ႉၵေႃႈ ပဵၼ်ယၢင်ႇယၢၼ်ၶၢၼ်ၸႂ်တႄႉတႄႉၵေႃႈၼႃႇ။ ပဵၼ်မႃးၶၢဝ်းတၢင်းပၢတ်ႈပၢႆၼႆႉ တင်ႈတႄႇမိူဝ်ႈဝၼ်းသုၵ်းၼၼ်ႉၼႃႇ မိူဝ်ႈၼႆႉ ၶိုၼ်းပဵၼ်ဝၼ်းသုၵ်းထႅင်ႈၼႃႇ။ ဢၼ်ၸုမ်းၶႄႇၶဝ်ၵေႃႈ ဢဝ်ၵႃးၶႆႇၶႃႈပီႈလႅင်ႁေ လူင်းမႃးၸွႆႈၼႆႁိုဝ်လႃႇ လူင်းမႃးၸွႆႈႁေၵေႃႈ တၢင်းၼွင်ၶဵဝ်ၼႆႉ ႁေၵေႃႈ ပၢႆပေႃးၶဝ် ပၢႆယိုဝ်းပႃးၵႃးၼႆလူးၼၼ်ႉ။ ၼႆႉၼႃႇ ယိုဝ်းပႃးၵႃးဝႃႈၼၼ်ၼႃႇ ၵႃးပိူၼ်ႈတေမႃးၸွႆႈလိူဝ် ပၼ်ၵူၼ်းဢၼ်တီႈ ၽႅၼ်ႇလိၼ်ဝႆႁေ လႆႈၵွႆၵႂႃႇၼႆႉ တင်းတိုၵ်ႉၵႂႃႇယိုဝ်းၵႃးပိူၼ်ႈထႅင်ႈဝႃႈၼၼ်။ ၶဝ်လဵဝ်ၶဝ်ဝႃႈ ၶဝ်ယိုဝ်းၶိုၼ်ႈၾႃႉၼႆ ၸုမ်းၶႄႇၶဝ် ၶဝ်ယူႇၼၼ်ႉတႄႉ ဢမ်ႇၸႂ်ႈယိုဝ်းၶိုၼ်ႈၾႃႉၼႆ လုၵ်ႉယိုဝ်းသႂ်ႇၵႃးၶဝ်ၼႆ ၼၼ်ႉၼႃႇ။ ဢၼ်ၼႆႉၵေႃႈ ၼႆႉ လွင်ႈႁၢႆႉၸႃႉ လွင်ႈမိူၵ်ႈၼိုင်ႈၼႆႉ မၼ်းဢမ်ႇၸႂ်ႈငၢႆႈငၢႆႈဢႃႈၼႃႇ မိူင်းမၢၼ်ႈမိူဝ်ႈလဵဝ်ၼႆႉၼႃႇ။ လႄႈ ဢၢႆႈလူင်ပွင်ၸိုင်ႈသိုၵ်းၶဝ်ၼႆႉ ႁဵတ်းၵႃႈဝႃႈၵႃႈပဵၼ် ၵူႈၸိူဝ်ႉၵူႈမဵဝ်းၼႃႇ။ ဢၼ်ၼႆႉ မၼ်းႁဵတ်းႁႂ်ႈႁဝ်းႁၼ်ထိုင်ဝႃႈ ႁူႉထိုင်ဝႃႈ လူင်ပွင်ၸိုင်ႈ ၽတဵတ်ႈၵၢၼ်ၼႆႉ မိၼ်းဢွင်ႇလႅင်ႇၼႆႉ မၼ်းၸႂ်ႉလၢႆးၵျၢမ်း လၢႆးမိူၵ်ႈ လၢႆးလိင်ႇ လၢႆးလႅၼ် ႁႂ်ႈတႄႉတႄႉဝႃႈၼႆ။ ႁဵတ်းမိူၼ်ၸိူင်ႉ မိူဝ်ႈဝႃး မိူဝ်ႈသိုၼ်းၼႆႉ မိူဝ်ႈလႂ်ၼႆႉ မိူဝ်ႈဝၼ်းထီႉ 2 ၼႆႉ မၼ်းဝႃႈ တေၵိုတ်းတိုၵ်း ၶၢဝ်းတၢင်း 20 ဝၼ်းၼႆၼႃႇ တင်ႈတႄႇဝၼ်းထီႉ 2 တေႃႇထိုင်ဝၼ်းထီႉ 22 ၼႆၶႃႈ။ မၼ်းဢမ်ႇၸႂ်ႈလႄႈ ဝႃႈႁဵတ်းၼၼ်ၼႆၵႂႃႇၵေႃႈ ပေႃးၵၢၼ်ဝၢၼ်ႈၼွၵ်ႈမိူင်းၵေႃႈ ပိူၼ်ႈထၢမ်တီႈဝႃႈၼႆၵေႃႈ ဝႃႈႁဵတ်းၼၼ်ၵေႃႈ မၼ်းတိုၵ်ႉမၢင်ထႅင်ႈယူႇ တင်းၵၢင်ႁၢဝ်ၼႆႉ တင်းၶၢင်ႁၢဝ်ၼႆႉၵေႃႈ တိုၵ်ႉၵႂႃႇမၢင်ထႅင်ႈလူး။ မိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ ႁဵတ်းၼႆလူးၵႃႈၼႆႉ မၼ်းထိူၼ်ႇတီႈထိူၼ်ႇဝႃႈ မိူင်းမၢၼ်ႈမိူဝ်ႈလဵဝ်ၼႆႉၼႃႇ။ မၼ်းထိူၼ်ႇတီႈထိူၼ်ႇဝႃႈ မၼ်းႁူႉ မၼ်းမၢင်ၵႃႈပဵၼ်ၼၼ်ႉၼႃႇ ႁိုဝ်တေယူႇလႆႈၼၼ်ႉၼႆ။ ပွင်ႇဝႃႈ မၼ်းတေဢမ်ႇယွမ်းၶျေႃႉယွမ်းယွၼ်ႇႁေ ဢိတ်းဢဝ်ၼႆႉ တူၺ်းငဝ်းလၢႆးမၼ်းၼႆႉ ၵွပ်ႈပိူဝ်ႈၼၼ် ၵုမ်ႇၸုမ်းတေႃႇသူႈ ၸိူဝ်းၼႆႉၼႃႇ ၸုမ်းတေႃႇတၢၼ်ႈ ဢၼ်ပဵၼ်ၸၢဝ်းၶိူဝ်း ဢၼ်ပဵၼ် PDF ၶဝ်ၸိူဝ်းၼႆႉၵေႃႈ ပေႃးတူၺ်းလႃႈ ပေႃးဝၢႆး ဢၼ်တေၸွႆႈလိူဝ်ၵူၼ်းၽႅၼ်ႇလိၼ်ဝႆပူၼ်ႉၵႂႃႇၼႆႉတႄႉ မၼ်းတေမီးပၢင်တိုၵ်းပၢင်မၢင်ၵၼ်ၼႆႉ တီႈဝႃႈ ၽႂ်ၵေႃႈတေဢဝ်တိုဝ်ႉတၢင်းဢၼ်ၼႆႉၼႃႇ။ မၼ်းၵေႃႈတေႁဵတ်းၵၢင်ႈတဵမ်ထီႈဢႃႈ ၵွပ်ႈဝႃႈမၼ်းၵေႃႈဢွၼ်ႇဢႅဝ်ၼႃႇ။ လွင်ႈတႃႇတေၸွႆႈလိူဝ်ၵူၼ်းမိူင်းၵေႃႈ ပဵၼ်တႃႇတေသိုၵ်းမၼ်းၵေႃႈၶၢၼ်ၸႂ် ဢၼ်ပဵၼ်ၼႃႈႁိူၼ်းတႃယေးၶွင်သိုၵ်းမၼ်းၼၼ်ႉ ၼႆၵေႃႈ လႆႈတိုဝ်ႉၺႃး လွင်ႈၽႅၼ်ႇလိၼ်ဝႆၼႆႉ ၵွပ်ႈပိူဝ်ႈ တင်းမၼ်းတလေးဝႃႈ တင်းၼေႇပျီႇတေႃႇဝႃႈ တင်းပၵ်းၵူၺ်းဝႃႈၼႆ ၸိူဝ်းၼႆႉ မၼ်းၺႃးၵႂႃႇသဵင်ႈၵူႈတီႈလူး။ ဢၼ်ၼႆႉၵေႃႈ ဝၢႆးမႃးၼႆႉ တေလႆႈပဵၼ် ပၢင်တိုၵ်း ပၢင်မၢင်ၵၼ်ၼႆၵေႃႈ ၽႂ်ၵေႃႈတေႁဵတ်းၼႆႉ ၶိမ်ဢဝ်ၵၼ်ၼႆ တေပဵၼ်ၸိူင်ႉၼႆမႃးၼႃႇ။ ဢၼ်ၼႆႉ ႁဝ်းၶၢတ်ႈလၢမ်းဝႆႉၼႂ်း ဝၼ်းတၢင်းၼႃႈ တေပဵၼ်ၵႂႃႇပဵၼ်ၵႂႃႇၼႆၵႃႈၼႃႇ။ ႁႂ်ႈမၼ်းယွမ်းငၢႆႈငၢႆႈတႄႉ မၼ်းၵေႃႈတေဢမ်ႇယွမ်းဢဝ် မိၼ်းဢွင်ႇလႅင်ႇ မၼ်းၵေႃႈတေဢမ်ႇယွမ်း။ ပေႃးဢမ်ႇယွမ်းၼႆ ၽၢႆႇၼၼ်ႉၵေႃႈတေဢမ်ႇယွမ်းၼႆ တေသူႈၵၼ် ႁၢႆႉႁႅင်းလိူဝ်ၶိုၼ်ႈလိူဝ်ၵဝ်ႇၼႆ။ ပေႃးႁၢႆႉႁႅင်း ႁၢႆႉႁႅင်းၼႆတႄႉ ၵေႃႈတေသုမ်းၵႂႃႇၼႆၵေႃႈ ၼၼ်ႉၵေႃႈ မၼ်းတေၸဵဝ်းသုမ်းၼၼ်ႉၼႃႇ။ ၵေႃႈလီမဵဝ်းၼႆယဝ်ႉ ႁႂ်ႈယဝ်ႉၵႂႃႇ ၸဵဝ်းယဝ်ႉၵႂႃႇၼႆၵေႃႈ လီမဵဝ်းၼၼ်ႉၼႃႇၼႃႇ။ ပိူဝ်ႈၼႃႇ ဢၼ်တႃႇႁဝ်းၵမ်းၼႆႉၼႃႇ တႃႇႁဝ်း တႃႇတႆးႁဝ်း တႃႇၵူၼ်းၼႂ်းမိူင်းႁူမ်ႈတုမ်ႁဝ်း ဢၼ်ႁဝ်းတေႁဵတ်းႁိုဝ် ၼၼ်ႉၼႃႇ ပေႃးပၢင်တိုၵ်းမႃး ယႂ်ႇၶိုၼ်ႈ ယႂ်ႇၶိုၼ်ႈမႃး ၵမ်း ၸုမ်းၼၼ်ႉလႆႈတီႈၼၼ်ႈ ၸုမ်းၼၼ်ႉလႆႈတီႈၼႆႈ ၼႆ လူင်းၵႂႃႇတီႈတိၵ်း မိူၼ်ၸိူင်ႉဢၼ်သဵၼ်ႈတၢင်းမိူင်းတႆးပွတ်းႁွင်ႇၼႆႉ တေဢဝ်မူႇၸေႊ ၼမ်ႉၶမ်း တေႃႇပေႃး လူင်းမႃးထိုင်တီႈတၢင်းၼွင်ၶဵဝ်ၼႆႉ ႁဝ်းၵေႃႈႁူႉၵၼ်ၼၼ်ႉၼႆႉၼႃႇ ၶၢဝ်းတၢင်းပီၵၢႆၼႆႉ ဢၼ်ၼႆႉတေႃႇသူႈၵၼ်မႃးၼႆႉ ပေႃးပဵၼ်ၼင်ႇၼွင်ၶဵဝ်ၼႆႉၼႃႇ ပဵၼ် TNLA ၼႆႉၼႃႇ ဝႃႈၼႆလႄႈ ယွၵ်ႇမႄး သီႇပေႃႉ ၶိုၼ်ႈမိူဝ်းၵၢင်လႃႈသဵဝ်ႈ မိူဝ်းၵၢင်သႅၼ်ဝီ မိူဝ်းၵၢင်ပုၼ်ႉၼႆႉ သဵၼ်ႈတၢင်းဢၼ်လုၵ်ႉမိူင်းတႆး တေၵႂႃႇမိူင်းမၢၼ်ႈၼႆႉ မၼ်းမီးယူႇသွင်သဵၼ်ႈယႂ်ႇယႂ်ႇဝႆႉၼၼ်ႉၼႃႇ မီးယူႇတၢင်းပွတ်းႁွင်ႇ လႄႈ ပွတ်းၸၢၼ်းၼႆႉ ၼႂ်းမိူင်းတႆးပွတ်းႁွင်ႇတႄႉ ၸုမ်းၸၢဝ်းၶိူဝ်းၶဝ်ယိပ်းလႆႈဢႃႈ မၢၼ်ႈၼႆႉ ဢမ်ႇၵႂႃႇၸွမ်းလိၼ်လႆႈဢႃႈ။ ၵူၺ်းၵႃႈ ဢုပ်ႇၸိူဝ်းၼၼ်ႉၵေႃႈ မီးၵူဝ်းၵၢင်ႉႁႃႉ ပလွင်ႁႃႉ ၶၢင်ၽွင်ႁႃႉၼႆ ၶဝ်ၵေႃႈ မိူၼ်လႆႈယိၼ်းယိၼ်းၵၼ်ၼႆၼႃႇၼႃႇ။ ၵမ်းၼႆႉ ထႅင်ႈဢိတ်းၼႆႉ ပွတ်းၸၢၼ်းၼႆၼေႃႈ ႁဝ်းဝႃႈ ပွတ်းႁွင်ႇၼႆႉ ပဵၼ်မိူင်းတႆးတႄႉတႄႉ ႁဝ်းၵေႃႈမီးယူႇၼႆ ႁဝ်းဢမ်ႇဢုပ်ႉပိူင်ႇလႆႈ ပဵၼ်ဝဵင်းပဵၼ်မိူင်း ၸိူင်ႉၼင်ႇၶဝ်ၼၼ်ႉၼႃႇ ၼႃႇ။ မိူၼ်ၼင်ႇ ပေႃးၼွင်ၶဵဝ်ၼႆႉၵေႃႈ မိူၼ်ပလွင်ၼႆႉ ၵျွၵ်ႉမႄးၵေႃႈ မိူၼ်ပလွင်ၼႆႉ ၵူၺ်းၼႂ်းၼၼ်ႉတႄႉတႄႉ မၼ်းၵေႃႈတေပႃး PDF ၽွင်ႈ ဢီႈသင်ၽွင်ႈ ၸိုဝ်ႈၵေႃႈတေဢွၵ်ႇပလွင်ၼႆ ႁဝ်းၵေႃႈဢမ်ႇလႆႈၵႂႃႇႁူႉၶၢဝ်ႇ ဢၼ်ပဵၼ်ၼႂ်းပိုၼ်ႉတီႈမၼ်းတႄႉတႄႉ ၼင်ႇၵဝ်ႇၼၼ်ႉၼႃႇ။ ၵူၺ်းၵႃႈ ႁဝ်းၼႆႉၵေႃႈ တႆးႁဝ်းၼႆႉၵေႃႈ တႆးႁဝ်းၼႆႉၵေႃႈ ႁဝ်းၵေႃႈ ပေႃးဝႃႈ သဵၼ်ႈတၢင်းသွင်သဵၼ်ႈၼႆႉ လူင်ပွင်ၸိုင်ႈ မႄႈၼွင်ႉၼႃႇ ၼႆႉ သိုၵ်းၼႆႉ မႄႈၼွင်ႉၼႆႉ ၶုမ်းလႆႈဢဝ်ၼႆလႄႈ တၢင်းၽၢႆႇပိုၼ်ႉလိၼ်ၼႆႉ ၼႆလႄႈ လိူဝ်ၼၼ်ႉ ၽႂ်တေၶုမ်းမႃးၼၼ်ႉလႄႈ ဝႃႈလႃႈၵေႃႈ သဵၼ်ႈပွတ်းၸၢၼ်းၼႆႉ ပေႃးပဵၼ်ၸိူင်ႉၼၼ်မႃးၵေႃႈ ဢမ်ႇၸႂ်ႈတႆးႁႃႉ ဢမ်ႇၸႂ်ႈတႆးဢုပ်ႉပိူင်ႇႁႃႉၼႆ ၵေႃႈ လီဝူၼ်ႉဝႆႉၵေႃႈၼႃႇ။ လီဝူၼ်ႉဝႆႉၵေႃႈ ဝူၼ်ႉလႆႈလၢႆလၢႆၵေႃႈ မၼ်းထုၵ်ႇသင် ပေႃးႁဝ်းဢမ်ႇႁၢင်ႈႁႅၼ်းဝႆႉတႄႉ ဢၼ်ၼႆႉ ၽၢၵ်ႇထိုင်ၸုမ်းတေႃႇသူႈၵၼ် ယိပ်းၵွင်ႈၵၢင်ႇၵၼ်ၼႆႉ သဵၼ်ႈတၢင်းႁွင်ႇ ဢၼ်လူင်းဢႃႇ ၸုမ်းမႃးၼႆႉၵေႃႈ ၸႂ်ႈတႆးႁဝ်းဢုပ်ႉပိူင်ႇ တီႈတႄႉဝႃႈ ၼႂ်းဝဵင်းလႂ်ဝဵင်းၼိုင်ႈၵေႃႈ မီးယူႇၸွမ်း ယၢင်ႇလႃႈ ၶွပ်ႇႁိမ်းႁွမ်းဝဵင်း ၸိူဝ်းၼၼ်ႉဢီး ဝႃႈလႄႈၼႆၵေႃႈ မွၵ်ႈၵႃႈၼၼ်ႉၵူၺ်းၼႆႉ ဢၼ်ၼႃႇ ဢၼ်ပဵၼ်ၸၢဝ်းၶိူဝ်း ၸိူဝ်းၼၼ်ႉ သမ်ႉမႃးယႂ်ႇၼိူဝ်ၵူၼ်းဝၢၼ်ႈၵူၼ်းမိူင်း ဝဵင်းလႂ်ဝဵင်းၼၼ်ႉ ဝဵင်းၼၼ်ႉ ဝဵင်းၼၼ်ႉၼႆႉ ႁဝ်းသမ်ႉပဵၼ်မွၵ်ႈၵႃႈ ၸိမ်ၸွမ်း ၸိမ်ၸွမ်းယူႇ ႁဵတ်းၼႆၵေႃႈ ပေႃးဝႃႈလႆႈဝႃႈ မိူင်းႁဝ်းမႃး မိူင်းတႆးၼႆႉၵေႃႈ ဢၼ်ၼႆႉၵေႃႈလႆႈဝႃႈ ၼႃႇလဵၵ်ႉဝႆႉ ၸႂ်လဵၵ်ႉဝႆႉၵေႃႈ တႆးႁဝ်းၼႆႉၵေႃႈ တၢင်းၸၢၼ်းၼႆႉၵေႃႈ မိူၼ်ၵၼ်ၼႃႇ တၢင်းၸၢၼ်းၼႆႉၵေႃႈ မီးမၢၼ်ႈ ၵေႃႈ မီးသင်လႃႇ မီးပဢူဝ်းၶဝ် ၼၼ်ႉၼႃႇ ၵမ်ႈၼမ်ၵေႃႈ ပဵၼ်ပဢူဝ်းၼၼ်ႉၼႃႇ သမ်ႉမီးယၢင်းၽွင်ႈၼၼ်ႉၼႃႇ ယၢင်းလႅင်ၽွင်ႈဢေႃႈၼေႃႈ ဢၼ်မီးယူႇပွတ်း မၼ်းမီးယူႇသဵၼ်ႈတႄႇ တွင်ႇၵျီးမႃးတၢင်းၼႆႉၼႆႉၼႃႇ ပဵၼ်ၸုမ်းပျီႇတူႉၸိတ်ႉ ပဢူဝ်း PNO ၶဝ် ဢွင်ႇၶမ်းထီႇၶဝ်ၼႆႉ ပျီႇတူႉၸိတ်ႉၶဝ်ၼႆႉ သမ်ႉမီးၸုမ်းပဢူဝ်း PNLO ၶဝ် ၸုမ်းၶုၼ်တူႇလိင်ႇၶဝ် ၸိူဝ်းၼႆႉ ၼႆႉၼၼ်ႉၼႃႇ လိူဝ်ၼၼ်ႉၵေႃႈ သမ်ႉတေမီးႁဝ်းၽွင်ႈ သမ်ႉတေလႆႈဢုပ်ႉပိူင်ႇၸိူင်ႉႁိုဝ်ၼႆ ႁဝ်းတေလႆႈယူႇၸိူင်ႉႁိုဝ်ၼႆ ပေႃးႁဝ်းလႆႈၵုမ်ႇယူႇၼႂ်းထိူၼ်ႇ ပဵၼ်ၵူၼ်းထိူၼ်ႇတီႈတႄႉ မၼ်းၶႂ်ႈဝႃႈၵေႃႈ ႁဝ်းၼႆႉၵေႃႈ ႁဝ်းၵေႃႈလူဝ်ႇ ႁူမ်ႈမႆႉႁူမ်ႈမိုဝ်းၵၼ်ၼႃႇ တင်းသွင်ၽၢႆႇၼႆႉ တႄႉတႄႉဝႃႈဝႃႈၼႆႉ တႄႉတႄႉဝႃႈဝႃႈၼႆႉ ႁဝ်းဢုပ်ႇၵၼ်ႁၢင်ႈႁႅၼ်း ယူႇ လူဝ်ႇလႆႈၸိူင်ႉႁိုဝ် လူဝ်ႇဢုပ်ႉပိူင်ႇ ပႅတ်ႇသဵတ်ႇလဵတ်ႈၶၢတ်ႇ ၼႂ်းဝဵင်းလႂ် ဢၼ်ဝႃႈၼၼ်ႉ ဝႃႈပဵၼ်ၸုမ်းပျီႇတူႉၸိတ်ႉတႆးဢႃႈ ယဝ်ႉၵေႃႈ တင်းၸုမ်းတႆးၼႆႉ တေလႆႈဢုပ်ႇၵၼ် တေလႆႈႁၢင်ႈႁႅၼ်းဝႆႉဢႃႈ ၸိူင်ႉၼႆၼႃႇ။ မိူဝ်ႈလဵဝ်ၼႆႉ မီးႁၼ်ယူႇ ပၵ်းၵဝ်ႇပိူင်ၵဝ်ႇ ႁဵတ်းၼၼ်ဝႆႉ ႁဝ်းမီးဢွၵ်ႇၶၢဝ်ႇဢွၵ်ႇငၢဝ်း ဢီႈသင်တႄႉတႄႉဝႃႈ မီးႁိုဝ် ႁဝ်းၵေႃႈဢမ်ႇႁူႉၼႃႇၼေႃႈ ဢၼ်ႁၢင်ႈႁႅၼ်းၼၼ်ႉၼႃႇ။ ဢၼ်ၼၼ်ႉတႄႉ ပေႃးဝႃႈ ဝၢၼ်ႈမိူင်းပဵၼ်ၸိူင်ႉႁိုဝ် တၢင်းၼႃႈၼႆႉ ပဵၼ်ၸိူင်ႉႁိုဝ် ႁဝ်းလူဝ်ႇႁၢင်ႈႁႅၼ်းၸိူင်ႉႁိုဝ် ႁဝ်းလူဝ်ႇၶိုင်ၸိူင်ႉႁိုဝ်ၼႆ ႁဝ်းဢမ်ႇသူၼ်ၸႂ်ႁေၵေႃႈ သဵင်ၵူၼ်းမိူင်း ဝႃႈၸိူင်ႉႁိုဝ်မႃးၼႆၵေႃႈ ႁဝ်းၵေႃႈဢမ်ႇသူၼ်ၸႂ် ယူႇၵပ်းၽႂ် ယူႇၵပ်းၽႂ် ယူႇၵပ်းမၼ်း ထဝ်ႈတီႈယူႇလႆႈႁေၵေႃႈ ယူႇၼႂ်းဝဵင်းလႂ်ၵေႃႈ ယူႇတၢင်းၼွၵ်ႈႁေ ယူႇလူင်းၵႂႃႇ မိူၼ်ၸိူင်ႉ ၼႂ်းထိူၼ်ႇၼႂ်းလွႆၼႆၼႃႇ တီႈ တႃႇတေၶဝ်ႈဝဵင်းပိူၼ်ႈၼၼ်ႉၵေႃႈ မႃးယူႇမႃးၶိုင်ႁဵတ်းၼၼ်ၼႆႉ မဵဝ်းၼႆႉၵေႃႈ ပေႃးဝႃႈ မိၼ်းဢွင်ႇလႅင်ႇၼႆႉ လူမ်ႉၵၼ်ၼႆလႄႈ တႆးဢမ်ႇလႆႈဢုပ်ႉပိူင်ႇၼႂ်းဝဵင်း တီႈတေဝႃႈႁႂ်ႈဝဵင်းဝႃႈၼႆၵေႃႈ မၼ်းၵေႃႈ လႆႈၼႃႇလဵၵ်ႉဝႆႉၼႃႇ။ ပႆႇၵႃႈသင်ဝႃႈလူမ်ႉၵပ်း မိၼ်းဢွင်ႇလႅင်ႇလူမ်ႉၵၼ်ပုပ်ႉၼႆ PDF ၶဝ်တိုၼ်းၸပ်းမိုဝ်းၵၼ်ၼႆ ၶိုၼ်းသူႈၶိုၼ်ႈမႃးၵမ်းလဵဝ် ၶိုၼ်းသူႈလၢႆးလီ လၢႆးလီလၢႆးထုၵ်ႇမႅၼ်ႈ ယဝ်ႉၵေႃႈ ၶဝ်တေၶိုၼ်းမႃးဢုပ်ႉၶိုၼ်း တေၸႂ်ႉလၢႆးလီလီဢုပ်ႉၶိုၼ်း။ ပေႃးပဵၼ်ၸိူင်ႉၼၼ်မႃး ႁဝ်းၵေႃႈလူဝ်ႇၶိုတ်းတၼ်းၵွၼ်ႇၼႃႇၼၼ်ႉ။ လၢႆးၵၢၼ်မိူင်းဢၼ်တႃႇတေၶိုတ်းတၼ်းၼႆႉ လၢႆး PDF ၶဝ် NUG ၶဝ် မႃးဢုပ်ႉပိူင်ႇ ၶဝ်တေဝၢင်းၽႅၼ်ၸိူဝ်း ၶဝ်တေၶိုၼ်ႈၸိူဝ်းၼႆႉ မၼ်းတေမီး PDF ဢၼ်ယူႇၸွမ်းၶၢင်ၼႆႉ ဢၼ်ယူႇၸွမ်းပလွင်ၼႆႉ ဢၼ်ယူႇၸွမ်းၵူဝ်းၵၢင်ႉၼႆႉ ဢၼ်ယူႇၸွမ်းယၢင်းၼႆႉ ယူႇၸွမ်းယၢင်းၽိူၵ်ႇယၢင်းလႅင်ၼႆႉ မၼ်းမီးၵူႈမဵဝ်းၼႆႉ မိူဝ်ႈလဵဝ်ၼႆႉ ၶဝ်တေမႃးၽၼိုၵ်ႈၵမ်လင်း ႁႅင်းဢဵၼ်ႁႅင်းၵၼ်ၼႃႇ။ ၸုမ်း PDF ၼႆႉ NUG တေမႃးယူႇတၢင်းၼိူဝ် ႁႂ်ႈပိူၼ်ႈလႆႈဝၢင်းၽႅၼ်ၼႃႇ ၵမ်းၼၼ်ႉ တေယူႇၸိူင်ႉႁိုဝ်ၸိူင်ႉၼႆ တေၶိုၼ်းပဵၼ်မၢၼ်ႈထႅင်ႈၵမ်း မိူင်းတႆးၼႆႉ ၼႂ်းမိူင်းလူင်ၸိူဝ်းၼႆႉ။ ၼႃႇ ဝႃႈလႃႈသဵဝ်ႈဝႃႈ သီႇပေႃႉၵျွၵ်ႉမႄး ယၢင်ႇၸိူင်ႉၼႆ ၶိုၼ်းပဵၼ်မၢၼ်ႈႁၢင်ႈႁႅၼ်းထႅင်ႈၵမ်းမၼ်း။ မိူၼ်ၸိူင်ႉဝႃႈ TNLA ၶဝ်ဢိူဝ်ႈ ၵူဝ်းၵၢင်ႉၶဝ်ဢိူဝ်ႈၼႆ ၶဝ်ထုၵ်ႇမႅၼ်ႈပဵၼ်တၢင်းၵၢၼ်လႄႈ ၸိူင်ႉၼၼ်ၼႃႇ ပိူၼ်ႈတေဢဝ် ဢၼ်ထုၵ်ႇမႅၼ်ႈ ဢၼ်ပဵၼ်တၢင်းၵၢၼ် ႁႂ်ႈဢၼ်ၽွမ်ႉႁူမ်ႈႁႂ်ႈၼႆ လၢႆးလီတေၶဝ်ႈမႃးၵမ်းၼၼ်ႉ။ ပေႃးလၢႆးလီၶဝ်ႈမႃးၼႆ ႁဝ်းၵေႃႈလူဝ်ႇလႆႈၶိုတ်း လူဝ်ႇလႆႈၶိုတ်းတၼ်းၼႃႇ ၸိူင်ႉၼႆၵေႃႈ လူဝ်ႇလႆႈႁူႉၼၼ်ႉၼႃႇ။ ပိူၼ်ႈတေပူတ်းပွႆႇႁဝ်းၼၼ်ႉ ႁဝ်းလူဝ်ႇလႆႈၵမ်းလဵဝ်ၼႃႇ ႁဝ်းလူဝ်ႇလႆႈဝႆႉ ႁဝ်းထုၵ်ႇလီလႆႈၶိင်ႇၶၢဝ်းယၢမ်းလႂ် ဢၼ်ဝႃႈၼၼ်ႉ မိူဝ်ႈလဵဝ် ႁဝ်းယူႇႁၢင်ႈႁႅၼ်းဝႆႉ ပေႃးထိုင်ၶိင်ႇၶၢဝ်းပဵၼ်လၢႆးလီၸိူင်ႉၼၼ်ၶိုၼ်ႈမႃးၼႆ ႁဝ်းလူဝ်ႇဢုပ်ႉပိူင်ႇဝႆႉ ႁႂ်ႈပဵၼ်တီႈႁဝ်းၼႆႉ ပဵၼ်သဵတ်ႈလဵတ်ႈၶၢတ်ႇၼႆ ႁဝ်းဢုပ်ႉဝႆႉၼႆ ႁႂ်ႈပဵၼ်ၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်မႃး ႁဝ်းတေမႃးဢုပ်ႇၵၼ် ႁဝ်းတေမႃးသဵတ်ႈၵႃႈသဵတ်ႈႁူဝ်ၵၼ် တင်းၸၢဝ်းၶိူဝ်းၼႆႉ တင်းၸၢဝ်းမၢၼ်ႈၼႆႉ တင်းၸၢဝ်းဢၼ်ႁူမ်ႈမိူင်း ႁူမ်ႈတုမ်ၵၼ် တင်းသဵင်ႈ တေႁဵတ်းႁိုဝ်ၼႆ။ ၵမ်းၼႆႉ ၽၢႆႇၵူၼ်းမိူင်း ၽၢႆႇၵၢၼ်မိူင်း ပိူၼ်ႈတေဢုပ်ႇ၊ ၽၢႆႇသိုၵ်းၵေႃႈ ဢၼ်ႁဝ်းလႆႈယူႇဝႆႉၵေႃႈ ႁဝ်းၵပ်းၶိုင်ဝႆႉ ႁၢင်ႈႁႅၼ်းဝႆႉ။ မိူင်းလႃႈသဵဝ်ႈ မိူင်းလူင်မိူင်းတႆး ဢၼ်ထီႉသွင်၊ မိူင်းတွင်ႇၵျီး ပဵၼ်ဢၼ်ထီႉၼိုင်ႈ ဝႃႈသင်ဝႃႈၸိူင်ႉၼႆ။ ပေႃးပိူၼ်ႈႁၢမ်ႈၵုမ်ႇ ပဵၼ်ၶုၼ်ႁဝ်း ႁၢမ်ႈၵုမ်ႇယွင်ႈၸွမ်းလင်ပိူၼ်ႈၵေႃႈလႆႈ မၼ်းပဵၼ်ၵၢၼ်ၼၼ်ႉလႄႈ ၸိူင်ႉၼႆၼႃႇ။ မၼ်းပဵၼ်ၵၢၼ်ၼႃႇ ႁဝ်းၵေႃႈလူဝ်ႇႁူႉတၼ်း ဢၼ်ႁဝ်းသူၼ်ႁဝ်း ထုၵ်ႇလီလႆႈၼႆၵေႃႈ ႁႂ်ႈပေႃးလႆႈၼၼ်ႉၼႃႇ၊ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉ မၼ်းႁႂ်ႈပေႃးၶိုတ်းတၼ်းၼၼ်ႉၼႃႇ။ ၸုမ်းသိုၵ်းၸုမ်းသိူဝ်ႁဝ်းၵေႃႈ ပေႃးတိုၵ်ႉယူႇၵႂႃႇဝၼ်းဝၼ်းၼႆႉ ၽႂ်ဝႃႈႁိုဝ်ၵေႃႈဝႃႈၵႂႃႇ ႁဵတ်းၼၼ်ၼႆ ၸဝ်ႈၵဝ်ႇၵေႃႈမၢင်ၼေႃႈ ၵႂႃႇလူၺ်ႈ ၽႅၼ်ၵၢၼ်လီလီၼႆႉ မီးသင် ဢမ်ႇႁူႉသင်ၼႆႉ ဢမ်ႇႁူႉမႆႈႁူႉၵတ်းသင် ၶဵဝ်တႄႉ ဢၼ်ၸဝ်ႈၵဝ်ႇၼႆႉ ႁဵတ်းၼႆႉ ၸႂ်ႈၶႃႈၼႃႇ ၼႆတႄႉ မၼ်းပဵၼ်ပေႃး မၼ်းပႆႇပေႃးငၢႆႈ မၼ်းပႆႇပေႃးငၢႆႈ ၵွပ်ႈပိုၼ်ႉတီႈမိူင်းတႆးၼႆႉ မၼ်းတိုၵ်ႉၵႂၢင်ႈၼႃႇ။ ဢၼ်တႄႉ ၵူႈတီႈၵူႈလႅၼ် ပႂ်ႉမုင်ႈမွင်းၵေႃႈ မီးၼမ်ၼႃႇ ၸိူင်ႉၼႆ မီးၼမ်ၼႃႇ။ ဝႃႈၼႃႇ ပေႃးႁဝ်းႁဵတ်းႁႂ်ႈမၼ်းၵိုတ်းၶိုတ်းတၼ်းတၼ်းၼႆတႄႉ မၼ်းပဵၼ်ၵၢၼ်ႁဝ်းယုပ်ႈယွမ်း။ ပေႃးၸူးဢၼ်ဝႃႈၼႃႇ မိူဝ်ႈလဵဝ်ၼႆႉတႄႉ ဝၢၼ်ႈမိူင်းသုၵ်ႉသၵ်ႉၵၼ်ၼႆႁေ လႄႈၵေႃႈ မၼ်းလွင်ႈတေလဵၵ်ႉလႆႈ ပိၼ်ႇပႅင်းလဵၵ်ႉလႆႈၼႆၵေႃႈ မၼ်းပေႃးမီးယူႇတႃႇသေႇတႃႇသေႇၼႆ တေပဵၼ်မႃးၼႆ ၸုမ်းသိုၵ်းၸုမ်းသိူဝ်ႁဝ်း တေတိုၵ်ႉႁၼ်လင်ဝႆႉလင်ၸူးၵၼ်ႁေ ဢမ်ႇႁၢင်ႈၵၼ် ဢမ်ႇဝၢင်းၽႅၼ် ႁူမ်ႈမႆႉႁူမ်ႈမိုဝ်းၵၼ်ဢီႈသင်ႁေ တႄႉမၼ်းၵေႃႈလႆႈဝႃႈ ယၢမ်ႈတႄႉတႄႉၼႃႇ ၼႃႇ ယၢမ်ႈတႄႉတႄႉၼႃႇ။ ဢၼ်ၼၼ်ႉၼႆႉ မၼ်းလီၶႂ်ႈလီၵူဝ်ဝႆႉ မၼ်းလီၵူဝ်တႄႉတႄႉဝႃႈဝႆႉ ဢၼ်ၼႃႇသိၼ်ႇဝႃႈၼႆၼႃႇ ဢၼ်ၼႃႇၽတဵတ်ႈၵၢၼ်ဝႃႈၼႆ မၼ်းလီၵူဝ်တႄႉတႄႉၼႃႇ။ မၼ်းၸႂ်ႈဝႃႈ မိူင်းၶိုၼ်ႈယႂ်ႇႁႂ်ႈလႆႈပဵၼ်ဝႆႉ တေဢဝ်မိူင်းၼွၵ်ႈမိူင်းၼႃး တူၺ်းတင်ႈတႄႇပူႇတိၼ်ႇၶဝ် ရတ်ႉသျႃးၶဝ်ၼႆႉ တူဝ်ၼၼ်ႉ ထရမ်ႉၶဝ်ၸိူဝ်းၼႆႉလႃႇ မၼ်းလႆႈ ပေႃးလႆႈယူႇတီႈၼၼ်ႈ မၼ်းၶႂ်ႈၵႂႃႇ မၼ်းၶႂ်ႈယႂ်ႇ မၼ်းၶႂ်ႈ မၼ်းမိူၼ်ၼမ်တဵမ်ဢၼ်တၢႆၼၼ်ႉ လူင်ဢၼ်ၼႃႇၶဝ် ဢၢႆႈၶုၼ်ၼႆႉၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ ဝႃႈမိူင်းႁႃႉ မိူင်းထႆးၼႆႉၵေႃႈ မိူၼ်ၵၼ် မိူဝ်ႈလဵဝ်ၼႆႉ ပေႃးဝႃႈလႆႈယူႇ မိူင်းလႂ်ၵေႃႈ မိူၼ်ၵၼ် ပေႃးလႆႈယူႇ ဢဝ် ယူႇလႆႈပဵၼ်ၶုၼ်လူင်မႃးၼႆတႄႉ မၼ်းတႃႇတေပဵၼ်ၶုၼ်ၼႆႉ မၼ်းႁဵတ်းၵူၼ်းလၢႆးဢႃႈ။ ဢၢႆႈၸိူဝ်ႉၸၢတ်ႈ ဢၢႆႈၸိူဝ်ႉၶိူဝ်းၼၼ်ႉ မၼ်းဢဝ်ဝႆႉပဵၼ်လွင်ႈလဵၵ်ႉပႅတ်ႈႁေၵေႃႈ ဢဝ်လွင်ႈၸဝ်ႈၵဝ်ႇၶႂ်ႈယႂ်ႇ ၶႂ်ႈဢုပ်ႉၵႂႃႇႁဵတ်းၼၼ်တိၵ်းတိၵ်းၼႆႉ မၼ်းပဵၼ်ၸိူင်ႉၼၼ်ဢေႃႈ ၼႃႇ။ တူဝ်ၼၼ်ႉ ထမ်းၼႆႉ ပဵၼ်မႃးသွင်ၶႅၵ်ႇၵႂႃႇၼႆႉ တႃႇတေပဵၼ်တမႃႇတႃႉၼႆႉ ပဵၼ်တမႃႇတႃႉလူင်ၼႆႉ မိူင်းဢမေႇရိၵႃႇ ယင်းတိုၵ်ႉတေၶႂ်ႈမႃးၵႄႈၶႆ မၢႆမီႈဢုပတေၼႆႉ ႁႂ်ႈပေႃးမီးလႆႈ ႁႂ်ႈပေႃးယူႇလႆႈၵႂႃႇထႅင်ႈသၢမ်ပွၵ်ႈဝႃႈၼႆၼႃႇ။ ႁႂ်ႈပေႃးဝၢင်းယဝ်ႉၵႂႃႇ 4 ပီပၢႆၼႆႉ ႁႂ်ႈလႆႈယူႇထႅင်ႈၵမ်းၼႆ တိုၵ်ႉၵႄႈၶႆမႃးၵႄႈမၢႆမီႈ ဢၼ်မီးဝႆႉၼၼ်ႉထႅင်ႈဝႃႈၼႆ ၶၢဝ်ႇမႃးၼႆႉ မၼ်းထူၼ်ႈဢဝ်ဝႃႈၼႆ မၼ်းငၢႆႈငၢႆႈ ဢႃႇၼႃႇၼႆႉ မၼ်းလီၵူဝ်တႄႉၼႃႇ။ ဢၼ်ၼႆႉ ၵွပ်ႈပိူဝ်ႈ ဝၢၼ်ႈမိူင်းၼၼ်ႉ မၼ်းပဵၼ်ၼမ်ႇပၢတ်ႈသွင်ပႅတ်ႈၶႃႈဝႃႈ ဢႃႇၼႃႇၼႆႉ မၼ်းပဵၼ်ၼမ်ႇပၢတ်ႈၼိုင်ႈဢႃႈ။ ပေႃးၵေႃႈလႆႈပဵၼ်ၶုၼ် ပေႃးၵေႃႈလႆႈယူႇၸိူင်ႉၼႆ ႁႃငိုၼ်းႁိုဝ် ႁႃဢႃႇၼႃႇႁိုဝ်ၼႆ ဢႃႇၼႃႇၵေႃႈ ယႃႇႁႂ်ႈယွမ်းငိုၼ်းၵေႃႈ ႁႂ်ႈလႆႈၼႆ ႁဵတ်းၵႂႃႇတိၵ်းတိၵ်း လွင်ႈၸိူဝ်ႉလွင်ႈၸၢတ်ႈ ႁႂ်ႈပဵၼ်ၸိူဝ်ႉၵႂၢမ်းႁူႉၼႆ ဢမ်ႇသူၼ်ၸႂ်ၼႆ မၼ်းၵေႃႈယၢပ်ႇၵျႃႉၼႆ တႃႇတေတေႃႇသူႈ တႃႇတေတေႃႇသူႈ ၽိူဝ်ႇၸၢတ်ႈတႄႉတႄႉၼၼ်ႉ ၵူၼ်းၼႆႉ ႁႂ်ႈမိူၼ်ၼင်ႇ သမႆၵူႈပွၵ်ႈ မိူၼ်ၼင်ႇ မိူၼ်ၸိူင်ႉ ဝႅတ်ႉၼၢမ်းၶဝ် ႁူဝ်ႇၸီႇမိၼ်းၶဝ် လုင်းႁူဝ်ၶဝ်ၸိူဝ်းၼၼ်ႉ မေႃႇသီႇတုင်းၶဝ်ၸိူဝ်းၼၼ်ႉ ႁိုဝ် ၽႂ်လႄႈ ၵူႈပွၵ်ႈၼၼ်ႉ မၼ်းၶႂ်ႈမီးဢႃႈ မိူဝ်ႈလဵဝ်ၼႆႉ ၵူၼ်းၼႆႉ မၼ်းပဵၼ်ၸႂ်လေႃးၽ ၸႂ်မႃႇၼ ၸႂ်ဢႃႇၼႃႇလူင် ၶႂ်ႈယူႇ တၢင်းၼိူဝ်ပိူၼ်ႈႁေၵေႃႈ ပိူၼ်ႈၸၢင်ႈဝႃႈ ႁႂ်ႈမၼ်းလူင်းလႆႈၼၼ်ႉၼႃႇၼႃႇ မၼ်းၶီႇၸၢင်ႉၶီႇသိူဝ် မၼ်းလူင်းလႆႈဢႃႈ လင်ၸၢင်ႉလင်သိူဝ်ၼႆ ပဵၼ်ၸိူင်ႉၼၼ် ပႅတ်ႈလႄႈၵေႃႈ ဢဝ်ႁဵတ်းႁႂ်ႈဝၢၼ်ႈမိူင်းႁဝ်းၼႆႉ သုမ်းၵႂႃႇပႅတ်ႈဢႃႈၼႃႇ။ ၼႆႉ ၼႂ်းလုမ်ႈၾႃႉၼႆႉ ၶိုၼ်းပဵၼ်ၸိူင်ႉၼႆမႃးၼႆ မိူဝ်ႈလဵဝ်ၼႆႉ ၵွပ်ႈပိူဝ်ႈၼၼ် ယွၼ်းၽၢၵ်ႇထိုင်ၶုၼ်တႆးႁဝ်းၼႆႉ ယႃႇပေႁဵတ်းၸိူင်ႉၼၼ် ဢဝ်လွင်ႈထုၵ်ႇမႅၼ်ႈ ဢဝ်ပဝ်ႉမၢႆႁဝ်း ယိူင်းမၢႆႁဝ်း မိူၼ်ၼင်ႇဝႃႈ ၵၢၼ်တႆးႁဝ်း လူဝ်ႇပဵၼ်ၸိူင်ႉၼႆ ထုၵ်ႇလီလႆႈပဵၼ်ၸိူင်ႉၼႆ ၶႅၵ်ႇၼႆႉ ပွင်ႇပူၼ်ႉၵႂႃႇ ၶၢဝ်းၼႆႉ တႃႇၼႆႉ မၼ်းတေဢမ်ႇလႆႈၶိုၼ်း ဢဝ်တေဢမ်ႇၸၢင်ႈ ဢဝ်ၼႆႉ တေယဵၼ်း ဢဝ်ၼႆႉ တေပဵၼ်ၼႆၼႆ ပွၵ်ႈၸႂ်ၸိူင်ႉၼႆ ၶိုၼ်ႈမႃးႁေ လီလီငၢမ်းငၢမ်းႁေ ၶိုၼ်ႈမႃးဝၢႆႇၼႃႈသူၵၼ်ႁေ ဢုပ်ႇၵၼ်ႁၢင်ႈႁႅၼ်း ၼႂ်းမိူင်းတႆးႁဝ်း ၽိုၼ်ႉထီႈႁဝ်း ဝဵင်းႁဝ်း ႁဝ်းလူဝ်ႇလႆႈၶုမ်ႁူမ်ႈၵၼ် ယူႇၸွမ်းၵၼ်ၸိူင်ႉႁိုဝ်ၼႆ ပေႃးၶုၼ်မိူင်းမၼ်း ၶုၼ်ဢွၼ်ႁဵတ်းၼႆတႄႉ မၼ်းပဵၼ်ၵမ်းလဵဝ်ဝႃႈ တၢင်းတႂ်ႈၼႆႉ မၼ်းယၢပ်ႇ။ မိူဝ်ႈလဵဝ်ၼႆႉ ၵွပ်ႈႁဝ်းတႅၵ်ႇၵၼ် ႁဝ်းၵေႃႈပဵၼ်ၵဝ်ပဵၼ်မႂ်း ႁဵတ်းၼႆတႄႉ ပိူၼ်ႈမႃးၸိမ်မဵဝ်း မႃးၸိမ်မဵဝ်းၼႆ ပေႃးမႃးတူၺ်း ဢၼ်တႃႇတေသူၼ်းတုမ် တိင်ႇတိင်ႇၼႆႉ ၼႂ်းမိူင်းတႆးႁဝ်းၼႆႉၵေႃႈ ၵၢၼ်မိူင်းတႄႉတႄႉၼႆႉ ၼႆႉၵေႃႈ တေဢမ်ႇမီးသင်လႄႈ ႁဝ်းၵေႃႈပဵၼ်ၵၢၼ်သိုၵ်း ၵၢၼ်ဢႃႇၼႃႇ ၵၢၼ်သင်ႇ ၵၢၼ်ၶၢၼ်း ၵၢၼ်ႁဵတ်းၼၼ်တိၵ်းတိၵ်း ပေႃးႁဵတ်းၼၼ် မၼ်းၵႅၼ်ႇၶႅင်လႆႈ။ ၵူၼ်းႁဵတ်းၵၢၼ်ၵေႃႈ မၼ်းပႃးလူၺ်ႈၸႂ် ပေႃးတၢင်းၼိူဝ်သင်ႇ ႁဵတ်းႁႂ်ႈၼႆၼၼ်ႉၼႃႇ ဢဝ်ၵႂၢမ်းသင်ႇၽူႈဢွၼ်ႁူဝ်ၼႆၼၼ်ႉၼႃႇ မၼ်းလႆႈမဵဝ်းၼၼ်ႉ ၵႂၢမ်းသင်ႇၽူႈဢွၼ်ႁူဝ် ဝႃႈပေႃးႁၼ်ဝႃႈ မၼ်းထုၵ်ႇမႅၼ်ႈၼႆ ႁဝ်းၵေႃႈၵႃႈလႆႈႁဵတ်းၸွမ်းၼႆ မၼ်းလႆႈမဵဝ်းၼၼ်ႉ မၼ်းမီး ဢၼ်လႂ်ထုၵ်ႇၼႆ ဢၼ်လႂ်မႅၼ်ႈၼႆ ၸွမ်းၽိင်ႈႁဝ်းၵေႃႈ မၼ်းမီးယူႇၼႆၼႃႇ မၢႆမဵဝ်းၼႆႉ ပေႃးပူၼ်ႉ ၵၢၼ်မိူင်းၵေႃႈ ၶိုဝ်းၵၢၼ်ယူႇႁူမ်ႈၵၼ် ႁႂ်ႈမီးမၢႆမီႈ ပၵ်းပိူင်ယူႇႁူမ်ႈၵၼ်ၼႆၵေႃႈ ၸႂ်ႉမၢႆမီႈဢၼ်လဵဝ်ၵၼ် ၵုမ်းထိင်းၼႂ်းမိူင်းဢၼ်ၼၼ်ႉၼႆၵေႃႈ ၽႂ်တေဢမ်ႇလႆႈႁဵတ်းၽိတ်း ပေႃးၽိတ်းၵေႃႈ တေလႆႈမီးပိူင်ၸွမ်းၽိတ်းၼႆႉ ပဵၼ်ၶၼ်ႈပဵၼ်တွၼ်ႈၵႂႃႇ မၼ်းၼမ်ၼႃႇ မၼ်းၼမ်ၼႃႇ ၽိတ်းၼမ် ၽိတ်းၵႄႇ ၽိတ်းၸိူင်ႉႁိုဝ် ၶဝ် ပေႃးႁဵတ်းဢၼ်ၼၼ်ႉၵေႃႈ ၽိတ်းၶဝ်ၵႃႈၼႆႉ ပေႃးႁဵတ်းၸိူင်ႉၼၼ်ၵေႃႈ ၽိတ်းပိူင်ဢၼ်ၼႆႉ ယူႇတီႈပုၵ်ႉမၵႃႈၼႆႉ ယူႇတီႈမၢတ်ႈတြႃးၵႃႈၼၼ်ႉၵႃႈၼႆႉၼႆႉ မၼ်းမီးၼမ်ၼမ်ၼႆလႄႈ။ ၸိူင်ႉၼၼ် ႁဝ်းၵေႃႈလူဝ်ႇလဵပ်ႈႁဵၼ်း သိုပ်ႇသိုပ်ႇမၼ်းၼႃႇ ၵၢၼ်မိူင်းမၼ်းယၢပ်ႇလွတ်ႈလႆႈၼႃႇ မၼ်းယၢပ်ႇလွတ်ႈလႆႈ။ ၵမ်ႈၼမ် ႁဝ်းလႆႈတၢင်ႇမိူင်းတၢင်ႇသင်လႄႈ ပေႃးဢုပ်ႇဝႃႈၼႃႇ ဢုပ်ႇလွင်ႈမိူင်းႁဝ်းၼႆႉၵေႃႈၼႃႇ ဢုပ်ႇလွင်ႈမိူင်းႁဝ်းၼႆႉၵေႃႈ ပေႃးၸမ်ပဵၼ်တႃႇႁဝ်း ႁဝ်း တႄႉဝႃႈ ၵႂႃႇႁႃပႃယူႇမိူင်းပိူၼ်ႈၼႆႉၵေႃႈ ပေႃးတူဝ်လႄႈၵေႃႈ ပေႃးႁဝ်းၵေႃႈ တေထဝ်ႈတေတၢႆယူႇထႅင်ႈၵေႃႈ ဢမ်ႇထိုင် 10 ပီ ဢမ်ႇထိုင် 20 ပီ ၸိူင်ႉၼၼ် လုၵ်ႈလၢၼ်ႁဝ်းၵေႃႈ ယဵၼ်းပဵၼ်ၽႂ်ပဵၼ်ၼႆ ယူႇႁႂ်ႈၸိူင်ႉၼၼ်ၵၼ်ၼႆႉ။ ဢေႈ ဝႃႈၸိူင်ႉၼၼ်ၵႃႈ ၵူၼ်းဢၼ်ပႂ်ႉမုင်ႈမွင်းတၢင်းလင်ႁဝ်းၼႆႉ ႁူဝ်သႅၼ်ႁူဝ်လၢၼ်ႉမၼ်း တိုၵ်ႉမီးယူႇၼႂ်းၽႅၼ်ႇလိၼ်ႁဝ်းၼႆႉ ပိူၼ်ႈတိုၵ်ႉပႂ်ႉတၢင်းၸွႆႈလိူဝ် တီႈပီႈၼွင်ႉတႆးႁဝ်းၼႆႉ ၼၼ်ႉ ၵူၼ်းၼႂ်းမိူင်းတႆးၼႆႉ ႁဝ်းဝူၼ်ႉၽႃႇသႄႇၼႆႉ မိူဝ်ႈၸွႆႈၵၼ်ႁဵတ်း ၸွႆႈၵၼ်ပဵၼ်ႁူပဵၼ်တႃ ပဵၼ်သူပ်းပဵၼ်သဵင်ၼၼ်ႉၼႃႇ ၼႃႇ။ ၼႂ်းလုမ်ႈၾႃႉၼႆႉ ပိူၼ်ႈမီးပၢၵ်ႇ ၸမ်ၸမ် 200 မိူင်းၼႆႉၵေႃႈ တႆးၼႆႉ မႃးၶိူဝ်းယႂ်ႇၼႃႇ မီးမိူင်းၶႄႇ မိူင်းတႆး မိူင်းမၢၼ်ႈ မိူင်းဢိၼ်းတီးယႃး မိူင်းဝႅတ်ႉၼၢမ်းၼႆႉ ႁဵတ်းႁႂ်ႈမၼ်းပဵၼ်မိူင်းတႆးၶိုၼ်ႈမႃး ပဵၼ်တူၼ်ႈၶျပပ်ႉမၼ်းၼႃႇ ၶိုဝ်းဝႃႈပဵၼ် ၶႃႈမႃးတႆးဢၼ်မႃးမိူင်းပဵၼ်ဢၼ်ၼႆႉၼႆႉ ႁႂ်ႈပိူၼ်ႈပေႃးလႆႈ ႁႂ်ႈပေႃးပဵၼ်ၸိူင်ႉၼႆမႃးၵေႃႈ ပေႃးႁဵတ်းၵေႃႈ မၼ်းလႆႈ ပိူၼ်ႈလဵဝ်ၵေႃႈ ၵမ်းၼႆႉ တႆးဢၼ်မႃးၼႆႉ တေမီးၸိုဝ်ႈႁဵတ်းၼၼ် ၸိူင်ႉဢၼ်ဝႃႈပိဝ်ၼႆႉႁႃႉ မိူင်းမၢၼ်ႈၼၼ်ႉ တေပဵၼ်ၸိူင်ႉၼၼ်ဝႆႉ ပေႃးသူၸဝ်ႈ ႁၢမ်ႈဢွၼ်ၵၼ်ၶတ်းၸႂ် သိမ်းဝႆႉ ႁႃဝႆႉ ႁႂ်ႈလႆႈမီးမိူင်းဝႆႉ ၼႆၼၼ်ႉ ဢၼ်ၼႆႉ ႁဝ်းၵေႃႈလူဝ်ႇ မႃးတိူၼ်သတိၵၼ် မႃးလၢတ်ႈၵၼ် မႃးလၢတ်ႈၽႃႉဝႆႉ ပေႃးထိုင်ၶၢဝ်းပၼ်း ႁဝ်းလူဝ်ႇလႆႈပၼ်း ႁဝ်းလူဝ်ႇလႆႈႁူႉ ပေႃးထိုင်ႁဝ်းမီးသုၼ်ႇလႆႈမႃး ႁဝ်းမီးသိတ်ႉထိမႃး သင်မႃး လူဝ်ႇႁဵတ်းမႃး ဢၼ်လႂ်ႁဝ်းၵေႃႈဢမ်ႇမေႃ ဢၼ်လႂ်ၵေႃႈ ဢဝ်သူၸဝ်ႈဝႃႈၼႆ တီႈလႆႈၵွႆပီႈႁဝ်း တီႈပဵၼ်မႃးပဵၼ်ၶုၼ် ႁဝ်းၶႂ်ႈပဵၼ်ၼၢင်းပဵၼ် ႁဝ်းၶႂ်ႈယဵၼ်းပဵၼ်ၼၢင်းႁဵၼ်း ႁဝ်းယူႇၵႂႃႇၸိူင်ႉၼႆ ယူႇႁႂ်ႈလႆႈယူႇငၢႆႈၵေႃႈ ၵုမ်ႇဝၢၼ်ႈၼႆ ႁင်းၽႂ်မၼ်းၵေႃႈလႆႈ မၼ်းဢွင်ႇႁဝ်းၶႃႈ ၼေႃႈ ပီႈၼွင်ႉၼႃႇ။ ဢၼ်ၼႆႉၵေႃႈ ထႅင်ႈဢဝ် 30 ၼႆႉ ၵေႃႈၵွႆႈမႃးဢုပ်ႇၵၼ်ထႅင်ႈၼၼ်ႉၼႃႇ။ ဝႆႉၼႃႇ ပေႃးဢုပ်ႇၵႂႃႇၵွၼ်ႇ သူၸဝ်ႈထွမ်ႇၼႆၵေႃႈ ထွမ်ႇႁႂ်ႈ တႄႉဝႃႈ ထွမ်ႇလၢႆလၢႆၵႂႃႇဝႃႈ လၢတ်ႈလႄႈ ႁဵတ်းဝၢၼ်ႈႁဵတ်းမိူင်း ၵမ်ႈဝၢၼ်ႈၵမ်ႈမိူင်းၼႆႉ ႁႂ်ႈပဵၼ်ၵဝ်ႇပႃႈၵေႃႉၵၼ်ၼႆႉ ဢဝ်ႁဵတ်းၼႆၵၼ်ၼေႃႈ တီႈဢေႇသုတ်းၼႆႉ ႁဵတ်းၼၼ်ၽွင်ႈၵႃႈ ဢၼ်ၵွၼ်ႇတေလႆႈၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈ။ ဢၼ်ႁဝ်းမီးဝႆႉၸႂ်ၸိူင်ႉၼၼ်ၼႃႇ ပေႃးမီးဝႆႉၸႂ်ၸိူင်ႉၼၼ် မႃးလၢတ်ႈႁႅင်း ဢႅပ်ႇ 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 ႁႂ်ႈၼၼ်တိၵ်းလေႃႇၼႃႇ မႃးလၢတ်ႈႁႂ်ႈသုမ်းၶၢဝ်းယၢမ်းႁႅင်းၼႃႇၼႆႉ ၵွပ်ႈပိူဝ်ႈႁႃၼႅဝ်းလူမ်ႉဢႃႈၼႆႉ ႁႃၼႅဝ်းႁူမ်ႈ ႁႃႁႂ်ႈသူၸဝ်ႈႁူမ်ႈ ႁႂ်ႈႁဝ်းပွင်ႇၸႂ်မိူၼ်ၵၼ်ၼႆႉ မႃးၸွႆႈၵၼ် ၸွႆႈၵၼ်ၼႆႉၼႃႇ။ ပေႃးႁဝ်းၸွႆႈၵၼ် ႁဝ်းၼမ်မႃး ၼမ်မႃး ႁဝ်းႁဵတ်းၵွင်ႈလႆႈ ပဵၼ်သူပ်းပဵၼ်သဵင်လႆႈၼႆႉၼႃႇ။